ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမႃႉႁဝ်းၶႃႈဝႆႉဝႃႈ ပေႃးဝႃႈႁဝ်းၶႃႈ ပဵၼ်တပႄးလုၵ်ႈလၢင်းမၼ်းၸဝ်ႈသေ ၸပ်းၸွမ်းႁွမ်းပႆလူၺ်ႈၵၼ်တင်းမၼ်းၸဝ်ႈ ဝႃႈၼႆၸိုင် ႁဝ်းၶႃႈတေလႆႈမီး ၸူဝ်ႈတႃႇဢသၢၵ်ႈဢၼ်မႂ်ႇ ၸူဝ်ႈတႃႇဢသၢၵ်ႈဢၼ်လီဢၼ်ငၢမ်း ဢၼ်မူတ်းၸၢင်ႇၶၢဝ်သႂ် မိူၼ်ၸိူင်ႉၼင်ႇ ၽြႃးၸဝ်ႈယေႇသုၼၼ်ႉၶႃႈ။ မၼ်းၸဝ်ႈဝႃႈ မိူၼ်ၸိူင်ႉၼင်ႇ တူၼ်ႈမွၵ်ႇတူၼ်ႈမၢၵ်ႇၼၼ်ႉၸိုင် တေလႆႈမီးမွၵ်ႇမီးမၢၵ်ႇၶႃႈ။ တူၼ်ႈမွၵ်ႇတူၼ်ႈမၢၵ်ႇ ဢၼ်မီးမွၵ်ႇမီးမၢၵ်ႇၼၼ်ႉၸိုင် ဢမ်ႇပွင်ႇလွင်ႈၵႃႈသင် ဢၼ်ဝႃႈၼၼ်ႉၶႃႈ။ ပေႃးၶႃႈတူၺ်းၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 15 ၶေႃႈ 1 တေႃႇ 17 ၼၼ်ႉၸိုင် ႁဝ်းၶႃႈလႆႈႁၼ် ၸဝ်ႈယေႇသု မၼ်းၸဝ်ႈလၢတ်ႈဝႆႉဝႃႈ ၵဝ်ပဵၼ်ၶိူဝ်းမၢၵ်ႇသပိတ်ႉ ဢၼ်သိုဝ်ႈဢၼ်ၸႂ်ႈဢေႃႈ။ ၸဝ်ႈပေႃႈၵဝ်ၼၼ်ႉ ပဵၼ်ၵေႃႉဢၼ်ပႂ်ႉသူၼ်ဢူးယိၼ်ႇဢေႃႈ။ ဢၼ်ပဵၼ်ၵိင်ႇမၼ်း ၶႃမၼ်းတီႈၵဝ် ဢၼ်ဢမ်ႇမၢၵ်ႇမၢၵ်ႇမၼ်း ၵႃႈမီးတင်းသဵင်ႈတင်းလူင်ၼၼ်ႉ မၼ်းၸဝ်ႈတၵ်းၾၼ်းပႅတ်ႈဢေႃႈ။ ဢၼ်ပဵၼ်ၵိင်ႇပဵၼ်ၶႃ ဢၼ်မၢၵ်ႇမၢၵ်ႇမၼ်း ၵႃႈမီးတင်းသဵင်ႈတင်းလူင်ၼၼ်ႉ မၼ်းၸဝ်ႈမႄးၽဵဝ်ႈႁႂ်ႈမူတ်းသႂ် ႁႂ်ႈယဵင်ႈၶႅၼ်းလႆႈမၢၵ်ႇမၢၵ်ႇထႅင်ႈဢေႃႈ။ တေႃႈလဵဝ်ၼႆႉၵေႃႈ သူပဵၼ်ဢၼ်မူတ်းသႂ် ၵွပ်ႈပိူဝ်ႈၵႂၢမ်းဢၼ်ၵဝ်ႁေႃးလၢတ်ႈၼႆႉယူႇဢေႃႈ။ တႄႇယူႇၵႃႈၼႂ်းၵဝ်တႃႉ၊ ၵဝ်ၵေႃႈတၵ်းတႄႇယူႇၵႃႈၼႂ်းသူဢေႃႈ။ ၸိူဝ်ႉၼင်ႇဢၼ်ပေႃးၵိင်ႇမၢၵ်ႇသပိတ်ႉ ဢမ်ႇၸပ်းယူႇၵႃႈၼႂ်းတူၼ်ႈမၼ်းၸိုင် မၼ်းဢမ်ႇမၢၵ်ႇမၢၵ်ႇမၼ်းလႆႈၼၼ်ႉ၊ ပေႃးသူဢမ်ႇတႄႇယူႇၵႃႈၼႂ်းၵဝ်ၸိုင် သူတၵ်းဢမ်ႇမၢၵ်ႇလႆႈ။ ၵဝ်ပဵၼ်ၶိူဝ်းမၢၵ်ႇသပိတ်ႉဢေႃႈ၊ သူပဵၼ်ၵိင်ႇမၼ်းၶႃမၼ်းဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်တႄႇယူႇၵႃႈၼႂ်းၵဝ်လႄႈ ၵဝ်ၵေႃႈတႄႇယူႇၵႃႈၼႂ်းမၼ်းၼၼ်ႉ၊ ၵေႃႉၼၼ်ႉ ၸၢင်ႈမၢၵ်ႇမၢၵ်ႇမၼ်းၼမ်ၼႃႇဢေႃႈ။ ပေႃးသူၽၢတ်ႇယၢၼ်ၵၼ်တင်းၵဝ်ၸိုင် သူဢမ်ႇတၢတ်ႈၼိူင်ႇလႆႈသေၸိူဝ်ႉသေပိူင်။ ၵေႃႉဢၼ်ဢမ်ႇတႄႇယူႇၵႃႈၼႂ်းၵဝ်ၼၼ်ႉ လႆႈၶၢမ်ႇတၢင်းဢၼ်ထိမ်ႈဢွၵ်ႇပႅတ်ႈ ၸိူဝ်ႉၼင်ႇၵိင်ႇၶႃၼၼ်ႉလႄႈ ႁႅင်ႈႁဵဝ်ႇၵႂႃႇဢေႃႈ။ ၵိင်ႇၶႃၸိူဝ်ႉၼင်ႇၼၼ်ၼၼ်ႉ ၵူၼ်းၵဵပ်းသိမ်းဢဝ် သႂ်ႇၵႃႈၼႂ်းၾႆးလႄႈ လႆႈၶၢမ်ႇတၢင်းဢၼ်ၾႆးမႆႈပႅတ်ႈဢေႃႈ။ ပေႃးသူတႄႇယူႇၵႃႈၼႂ်းၵဝ်လႄႈ ၵႂၢမ်းၵဝ်ၼႆႉၵေႃႈ တႄႇယူႇၵႃႈၼႂ်းသူၸိုင် ယွၼ်းၵႃႈဢၼ်သူၶႂ်ႈယွၼ်း တင်းသဵင်ႈတင်းလူင်တႃႉ တၵ်းလႆႈဢေႃႈ။ မုၼ်ၽုင်းၸဝ်ႈပေႃႈၵဝ် ထၢင်ႇသႃးမႃး ၵွပ်ႈပိူဝ်ႈဢၼ်သူမၢၵ်ႇမၢၵ်ႇၼမ်ၼႃႇၼၼ်ႉလႄႈ သူၵေႃႈတၵ်းပဵၼ်တပႄးၵဝ်ဢေႃႈ။ ၸိူဝ်ႉၼင်ႇဢၼ်ပေႃႈၸဝ်ႈႁၵ်ႉၵဝ်ၼၼ်ႉ ၵဝ်ႁၵ်ႉသူဢေႃႈ။ တႄႇယူႇၵႃႈၼႂ်းတၢင်းႁၵ်ႉမႅတ်ႉတႃႇၵဝ်တႃႉ။ ၸိူဝ်ႉၼင်ႇဢၼ်ၵဝ်ပႂ်ႉၸွမ်းပိင်းၺၢပ်ႈၸဝ်ႈပေႃႈၵဝ်တင်းလၢႆလႄႈ တႄႇယူႇၵႃႈၼႂ်းတၢင်းႁၵ်ႉမႅတ်ႉတႃႇမၼ်းၸဝ်ႈယူႇၼၼ်ႉ၊ ပေႃးသူပႂ်ႉၸွမ်းပိင်းၺၢပ်ႈၵဝ်တင်းလၢႆၸိုင် သူတၵ်းတႄႇယူႇၵႃႈၼႂ်းတၢင်းႁၵ်ႉမႅတ်ႉတႃႇၵဝ်ဢေႃႈ။ လွင်ႈၼင်ႇႁိုဝ် တၢင်းဢၼ်သိူဝ်းပျေႃႇၵဝ်ၼႆႉ တၵ်းမီးယူႇၵႃႈၼႂ်းသူလႄႈသင်၊ ၼင်ႇႁိုဝ် လွင်ႈတၢင်းဢၼ်သိူဝ်းပျေႃႇသူၼၼ်ႉ တၵ်းၸေးၸုမ်ႇလႄႈသင် ၵဝ်ႁေႃးလၢတ်ႈၵႂၢမ်းၼႆႉတီႈသူဢေႃႈ။ ဢၼ်ၵဝ်ပိင်းၺၢပ်ႈၸမ်ႉ ၸိူဝ်ႉၼင်ႇဢၼ်ၵဝ်ႁၵ်ႉသူၼၼ်ႉ သူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ။ မႅတ်ႉတႃႇဢၼ်ယဵင်ႈၶႅၼ်းယႂ်ႇၼႃႇသေ မႅတ်ႉတႃႇတၢင်းဢၼ်ၵူၼ်းလႆႈၸူၼ်ႉဢသၢၵ်ႈတူဝ်ၸဝ်ႈၵဝ်ႇ တၢင်တူဝ်ၵေႃႉသေတူဝ်ၸဝ်ႈၵဝ်ႇတင်းလၢႆၼၼ်ႉ ဢမ်ႇမီးတီႈၽူႈလႂ်သေၵေႃႉသေၵူၼ်း။ ပေႃးသူၵမ်ၵျၢင်ႉ ၵႃႈၼင်ႇဢၼ်ပိင်းၺၢပ်ႈဝႆႉ ၸိူဝ်းၼၼ်ႉၸိုင် သူပဵၼ်ၵေႃႉသေၵဝ်ဢေႃႈ။ ၸႃႉၸဵမ်တေႃႈလဵဝ်ၼႆႉလႄႈ ၵဝ်ဢမ်ႇႁွင်ႉသူဝႃႈၶႃႈ။ ၶႃႈဢၼ်ဝႃႈၼၼ်ႉ ဢမ်ႇႁူႉလွင်ႈဢၼ်ၸဝ်ႈမၼ်းႁဵတ်းၸိူဝ်းၼၼ်ႉ။ ၵဝ်ႁွင်ႉသူဝႃႈၵေႃႉသေဢေႃႈ။ လွင်ႈမၼ်းၸမ်ႉ ၵဝ်ၼႄပျႃး ၵႃႈဢၼ်ၵဝ်လႆႈငိၼ်းတီႈၸဝ်ႈပေႃႈၵဝ် တင်းသဵင်ႈတင်းလူင်ၼၼ်ႉ တီႈသူဢေႃႈ။ သူလိူၵ်ႈၵဵပ်းဢဝ်ၵဝ်ဢမ်ႇၸႂ်ႈ၊ ၵဝ်လိူၵ်ႈၵဵပ်းဢဝ်သူဢေႃႈ။ ၵဝ်ၶၢၼ်းသူဝႆႉ ႁႂ်ႈသူလႆႈၵႂႃႇလႄႈ မၢၵ်ႇမၢၵ်ႇဢၼ်မၼ်ႈၶိူင်ႇလႄႈ ႁႂ်ႈပေႃႈၸဝ်ႈ ပၼ်ၵႃႈဢၼ်သူသူးတွင်း တင်းသဵင်ႈတင်းလူင် ၼႂ်းၼႃႇမၸိုဝ်ႈသဵင်ၵဝ်ၼၼ်ႉဢေႃႈ။ လွင်ႈၼင်ႇႁိုဝ် သူၵေႃႉၼိုင်ႈလႄႈၵေႃႉၼိုင်ႈ တၵ်းႁၵ်ႉၵၼ်ၸိုင် ၵဝ်ပိင်းၺၢပ်ႈၸိူဝ်းၼႆႉတီႈသူဢေႃႈ ဝႃႈၼႆၶႃႈ။ သမ်ႉမီးဝႆႉၵႃႈတီႈ ၵျၢမ်းၸဝ်ႈလုၵႃႇ မၢႆ 13 ၶေႃႈ 6 တေႃႇ 9 ၶႃႈ။ ၼႆႉၵေႃႈပဵၼ် ၸဝ်ႈယေႇသု မီးဢမိင်ႉဝႆႉဝႃႈ ၵႃႈတီႈၵေႃႉၼိုင်ႈ မၼ်းမီးတူၼ်ႈမၢၵ်ႇလိူဝ်ႇသၢင်းၽေႃးတူၼ်ႈၼိုင်ႈ ဢၼ်ၽုၵ်ႇဝႆႉၵႃႈၼႂ်းသူၼ်ဢူးယိၼ်ႇမၼ်းၼၼ်ႉဢေႃႈ။ ပိၵ်ႉသမ်ႉမၼ်းၵႂႃႇၵႃႈတီႈတူၼ်ႈၼၼ်ႉလႄႈ ႁႃမၢၵ်ႇမၼ်းသေၵေႃႈ ဢမ်ႇထူပ်းဢမ်ႇႁၼ်။ မိူဝ်ႈၼၼ်ႉ မၼ်းလၢတ်ႈတီႈၵေႃႉဢၼ်ပႂ်ႉသူၼ်ဢူးယိၼ်ႇၼၼ်ႉလႄႈဝႃႈ 3 ပီတဵမ်တဵမ် ပိၵ်ႉသမ်ႉၵဝ်မႃးၵႃႈတီႈတူၼ်ႈမၢၵ်ႇလိူဝ်ႇသၢင်းၽေႃးၼႆႉလႄႈ ႁႃမၢၵ်ႇမၼ်းသေၵေႃႈ ဢမ်ႇထူပ်းဢမ်ႇႁၼ်သေႁူၺ်ႇ။ ၽၼ်းပႅတ်ႈတႃႉ၊ ႁဵတ်းႁိုဝ်လႄႈ ႁႂ်ႈမၼ်းႁူၵ်ႉလိၼ်ၼႆႉ ယူႇၸိူင်ႉၼင်ႇႁိုဝ် ဝႃႈၼႆ။ မိူဝ်ႈဢၼ်မီးဢမိင်ႉၸိုင် ၵေႃႉဢၼ်ပႂ်ႉသူၼ်ဢူးယဵၼ်ႇၼၼ်ႉၵေႃႈ လဝ်ႈလၢတ်ႈလႄႈဝႃႈ ၸဝ်ႈႁဝ်း ပီၼႆႉ ယႃႇမၼ်းလူးၵွၼ်ႇၶႃႈ။ ၵဝ်ၶႃႈတၵ်းၶုတ်းယုင်ႈႁိမ်းငဝ်ႈမၼ်းသေလႄႈ သႂ်ႇၽုၼ်ႇလူးၵွၼ်ႇၶႃႈဢေႃႈ။ မၼ်းၸၢင်ႈၶႄတၵ်းမၢၵ်ႇမႃးယူႇၶႃႈ။ ပေႃးဢမ်ႇမၢၵ်ႇၵမ်းလိုၼ်း ၸင်ႇၽၼ်းပႅတ်ႈသေၵမ်းၶႃႈ ဝႃႈၼႆဢေႃႈ။ ပီႈၼွင်ႉၶဝ် ၼႆႉပဵၼ်ဢုပမႃႇ လၢတ်ႈၼႄႁဝ်းၶႃႈဝႃႈ တူၼ်ႈမၢၵ်ႇ တေလႆႈမီးမၢၵ်ႇ၊ တူၼ်ႈမွၵ်ႇ တေလႆႈမီးမွၵ်ႇ။ ပေႃးတူၼ်ႈမွၵ်ႇဢမ်ႇမီးမွၵ်ႇ တူၼ်ႈမၢၵ်ႇဢမ်ႇမီးမၢၵ်ႇ ဢမ်ႇၸႂ်ႈတူၼ်ႈမွၵ်ႇတူၼ်ႈမၢၵ်ႇၶႃႈယဝ်ႉ၊ ပဵၼ်တူၼ်ႈမႆႉလၢႆလၢႆၵူၺ်း။ တူၼ်ႈမႆႉၼၼ်ႉၸိုင် ဢသုင်းမၼ်းမီးၸိူင်ႉႁိုဝ်ၼႆၵေႃႈ တီႈလိုၼ်းသုတ်း ပိူၼ်ႈၽၼ်းႁဵတ်းၽုၼ်းပႅတ်ႈၵူၺ်း ဢမ်ႇၸႂ်ႈၶႃႈႁိုဝ်။ တူၼ်ႈမၢၵ်ႇၼႆၵေႃႈ ပေႃးဢမ်ႇမီးမၢၵ်ႇၼႆ ၸဝ်ႈသူၼ်ဢမ်ႇဝႆႉ၊ ၸဝ်ႈသူၼ်တေၽၼ်းပႅတ်ႈလႄႈ ဢဝ်ႁဵတ်းၽုၼ်းပႅတ်ႈၵူၺ်းၼင်ႇၵဝ်ႇ။ တူၼ်ႈမွၵ်ႇၼႆၵေႃႈ ပေႃးဢမ်ႇမီးမွၵ်ႇၼႆၵေႃႈ တေလႆႈၶၢမ်ႇတၢင်းဢၼ်ၽၼ်းပႅတ်ႈလႄႈ ႁဵတ်းၽုၼ်းပႅတ်ႈၼင်ႇၵဝ်ႇယဝ်ႉ။ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉၵေႃႈ ပေႃးဝႃႈႁဝ်းၶႃႈပဵၼ်လုၵ်ႈလၢင်းတပႄးၸဝ်ႈယေႇသုယဝ်ႉ ဝႃႈၼႆၵေႃႈ ႁဝ်းၶႃႈတေလႆႈမီး ၸူဝ်ႈတႃႇဢသၢၵ်ႈ ဢၵျၢင်ႉၸႃႇရိတ်ႉတ တၢင်းယူႇတၢင်းသဝ်း တၢင်းႁဵတ်းတၢင်းသၢင်ႈ တၢင်းၵမ်တၢင်းၵျၢင်ႉ တင်းသဵင်ႈတင်းမူတ်း ႁႂ်ႈလႆႈမိူၼ်ၽြႃးၸဝ်ႈယေႇသုၼင်ႇၵဝ်ႇ။ ၽြႃးၸဝ်ႈယေႇသုပဵၼ်ၽြႃးတၢင်းႁၵ်ႉမႅတ်ႉတႃႇၶႃႈ။ ႁဝ်းၶႃႈၼႆၵေႃႈ တေလႆႈမီးတၢင်းႁၵ်ႉမႅတ်ႉတႃႇၶႃႈ။ ပေႃးၵူၼ်းၵေႃႉၼိုင်ႈဝႃႈ မၼ်းပဵၼ်တပႄးၸဝ်ႈယေႇသုဢေႃႈ၊ ပေႃးမၼ်းဝႃႈမၼ်းပဵၼ်ၶရိတ်ႉယၢၼ်ႇဢေႃႈ ဝႃႈၼႆသေတႃႉၵေႃႈ မၼ်းယင်းဢမ်ႇမီးတၢင်းႁၵ်ႉမႅတ်ႉတႃႇ၊ ဢမ်ႇမေႃႁၵ်ႉပိူၼ်ႈ ဢီးလူပိူၼ်ႈ၊ ဢမ်ႇမေႃၸွႆႈမေႃထႅမ်ပိူၼ်ႈ ဝႃႈၼႆၸိုင် ၵေႃႉၼၼ်ႉ ဢမ်ႇၸႂ်ႈတပႄးၸဝ်ႈယေႇသုၸႅတ်ႈၸႅတ်ႈ၊ ဢမ်ႇပဵၼ်ၶရိတ်ႉယၢၼ်ႇၸႅတ်ႈၸႅတ်ႈ၊ ပဵၼ်ဢတုလူင်မၼ်း ဢၼ်ပွမ်မၼ်းၵူၺ်းၶႃႈ။ ၵွပ်ႈၼႆ ၵေႃႉဢၼ်ပဵၼ်တပႄးၸဝ်ႈယေႇသုၸႅတ်ႈမၢၼ်ႇ ၶရိတ်ႉယၢၼ်ႇၸႅတ်ႈမၢၼ်ႇၼၼ်ႉ မီးၸႂ်သၽေႃးၸဝ်ႈယေႇသု၊ မီးၸႂ်တၢင်းႁၵ်ႉမႅတ်ႉတႃႇၶႃႈဢေႃႈ။ ၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 6 ၶေႃႈ 43 တေႃႇ 46 ၼၼ်ႉၵေႃႈ မီးဝႆႉဝႃႈ တူၼ်ႈဢၼ်လီ ဢၼ်ၸၢင်ႈမၢၵ်ႇ မၢၵ်ႇဢၼ်ဢမ်ႇလီၼၼ်ႉ ဢမ်ႇမီးသေတူၼ်ႈ။ တူၼ်ႈဢၼ်ဢမ်ႇလီ ဢၼ်ၸၢင်ႈမၢၵ်ႇ မၢၵ်ႇဢၼ်လီၼၼ်ႉၵေႃႈ ဢမ်ႇမီးသေတူၼ်ႈ။ တူၺ်းမၢၵ်ႇမၼ်းလႄႈ ႁူႉတူၼ်ႈမၼ်းယူႇဢေႃႈ။ ဢမ်ႇၸၢင်ႈပိတ်းဢဝ်မၢၵ်ႇလိူဝ်ႇသၢင်းၽေႃး ၵႃႈတီႈတူၼ်ႈၼၢမ်၊ ဢမ်ႇၸၢင်ႈပိတ်းဢဝ်မၢၵ်ႇသပိတ်ႉ ၵႃႈတီႈတူၼ်ႈၼၢမ်လိၼ်။ ၵေႃႉဢၼ်လီၼၼ်ႉ ၸၢင်ႈဢဝ်လွင်ႈတၢင်းဢၼ်လီ ၵႃႈၼႂ်းတိုၵ်ႉၽၼ်ႇထႃႇႁူဝ်ၸႂ်ဢၼ်လီမၼ်းၼၼ်ႉဢွၵ်ႇလႄႈ ၼႄပျႃးဢေႃႈ။ ၵေႃႉဢၼ်ႁၢႆႉၼၼ်ႉ ၸၢင်ႈဢဝ်လွင်ႈဢၼ်ႁၢႆႉ ၵႃႈၼႂ်းတိုၵ်ႉၽၼ်ႇထႃႇႁူဝ်ၸႂ်ဢၼ်ႁၢႆႉမၼ်းၼၼ်ႉလႄႈ ဢွၵ်ႇၼႄပျႃးဢေႃႈ။ လွင်ႈမၼ်းၸမ်ႉ သူပ်းၸၢင်ႈမွၵ်ႇလၢတ်ႈ ၸွမ်းၵႃႈၼင်ႇဢၼ်မီးတဵမ်ဝႆႉၵႃႈၼႂ်းႁူဝ်ၸႂ်မၼ်းၼၼ်ႉဢေႃႈ။ သူယင်းဢမ်ႇထွမ်ႇဢဝ်ၵႂၢမ်းၵဝ်လႄႈ ႁဵတ်းႁိုဝ်လႄႈ ႁွင်ႉၵဝ်ဝႃႈ ၸဝ်ႈႁဝ်း ၸဝ်ႈႁဝ်း ဝႃႈၼင်ႇၼႆ။ ၼႆႉၵေႃႈပဵၼ်ၵႂၢမ်းဢၼ်ၽြႃးၸဝ်ႈယေႇသု မၼ်းၸဝ်ႈပၼ်သတိႁဝ်းၶႃႈ သင်ႇသွၼ်သုင်းမႃးႁဝ်းၶႃႈ။ ပေႃးဝႃႈႁဝ်းၶႃႈပဵၼ်လုၵ်ႈလၢင်းတပႄးမၼ်းၸဝ်ႈ ဝႃႈၼႆၸိုင် ႁဝ်းၶႃႈၼႆႉၵေႃႈ တေလႆႈမီးဢၵျၢင်ႉၸႃႇရိတ်ႉတ မိူၼ်ၸိူင်ႉၼင်ႇမၼ်းၸဝ်ႈၶႃႈၼေႃႈ။ ၽြႃးၸဝ်ႈယေႇသုပဵၼ်ၽြႃးဢၼ်လီ၊ ႁဝ်းၶႃႈၼႆႉၵေႃႈ တေလႆႈပဵၼ်ၵူၼ်းလီ။ ၽြႃးၸဝ်ႈယေႇသုပဵၼ်ၽြႃးၸဝ်ႈမႅတ်ႉတႃႇ ႁၵ်ႉဢီးလူပိူၼ်ႈ၊ ႁဝ်းၶႃႈတေၼႆႉၵေႃႈ မီးမႅတ်ႉတႃႇႁၵ်ႉဢီးလူပိူၼ်ႈ။ မၼ်းၸဝ်ႈဝႃႈ တူၼ်ႈဢၼ်လီ မွၵ်ႇမၢၵ်ႇဢၼ်လီ၊ တူၼ်ႈဢၼ်ဢမ်ႇလီ တေမီးမွၵ်ႇမီးမၢၵ်ႇဢၼ်ဢမ်ႇလီ ဝႃႈၼႆၶႃႈ။ ႁဝ်းၶႃႈပဵၼ်တူၼ်ႈဢၼ်လီၶႃႈၼေႃႈ၊ ႁဝ်းၶႃႈတေလႆႈမီးမွၵ်ႇမီးမၢၵ်ႇဢၼ်လီၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈၸပ်းၸွမ်းယူႇၵႃႈတီႈ ၸဝ်ႈႁဝ်းၶႃႈၸဝ်ႈယေႇသုၼၼ်ႉ ႁဝ်းၶႃႈၼႆႉၵေႃႈ တေလႆႈမီးဢၵျၢင်ႉၸႃႇရိတ်ႉတဢၼ်လီ ၵႃႈၼႂ်းၽြႃးၸဝ်ႈယေႇသုယူႇၶႃႈဢေႃႈ။ ႁႂ်ႈပိူၼ်ႈလႆႈႁၼ်တၢင်းႁၵ်ႉမႅတ်ႉတႃႇၼႂ်းႁဝ်းၶႃႈလႄႈ ႁႂ်ႈပိူၼ်ႈလႆႈႁူႉ ႁဝ်းၶႃႈပဵၼ်လုၵ်ႈလၢင်းတပႄးၸဝ်ႈယေႇသုသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ယႂ်ႇယႂ်ႇၼမ်ၼမ် ၵႃႈၼႂ်းပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ။ ၸိူဝ်းၼင်ႇႁဝ်းၶႃႈ ၶတ်းၸႂ်သေလႄႈ ၵျူဝ်းၸႃးႁဵတ်းသၢင်ႈ ၼႄပျႃး တၢင်းႁၵ်ႉမႅတ်ႉတႃႇၵႃႈတီႈပိူၼ်ႈၼၼ်ႉ ႁႂ်ႈတၢင်းႁၵ်ႉမႅတ်ႉတႃႇမၼ်းၸဝ်ႈၵေႃႈ တႄႇယူႇၵႃႈၼႂ်းႁဝ်းၶႃႈ ႁႂ်ႈလႆႈႁပ်ႉဢဝ်မင်ႇၵလႃႇတၢင်းလီ ယႂ်ႇယႂ်ႇၼမ်ၼမ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ လႆႈ မၼ်းသမ်ႉပၼ်ဢသၢၵ်ႈပုၼ်ႈႁဝ်းယဝ်ႉ။ မၼ်းသမ်ႉပဵၼ်ၸဝ်ႈၶျွတ်ႈဢဝ်ႁဝ်းၶႃႈ။ ယေႇသုၸဝ်ႈပဵၼ်ၸဝ်ႈဝၢၼ်ႈ မီးတၢင်းမဵတ်ႉတႃႇ ယႂ်ႇၼႃႇၵၼ်လႄႈ ၵူၼ်းႁဝ်းၶႃႈဢေႃႈ။ မၼ်းသမ်ႉၶၢမ်ႇတၢႆပုၼ်ႈႁဝ်းၵႂႃႇ ၼႂ်းသဝ်မႆႉ ႁႂ်ႈလႆႈၵႄႈၶျွတ်ႈဢဝ်ႁဝ်းၶႃႈဢေႃႈ။ လိူတ်ႈၸဝ်ႈဢၼ်သွၼ်ႈမေႃႈ လိူတ်ႈၸဝ်ႈလၢတ်ႈဝႃႈ မိူဝ်ႈတူဝ်ၸဝ်ႈဢၼ်တွပ်ႇဝႆႉ ၼိူဝ်သဝ်မႆႉပုၼ်ႈႁဝ်း ၸဝ်ႈသူႇၸၢတ်ႈတႄႉ ႁႂ်ႈႁဝ်းလွတ်ႈတၢင်းတၢႆ မၼ်းသမ်ႉပၼ်ဢသၢၵ်ႈပုၼ်ႈႁဝ်းယဝ်ႉ။ မၼ်းသမ်ႉပဵၼ်ၸဝ်ႈၶျွတ်ႈဢဝ်ႁဝ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။